မႂ်ႇသုင်ပီႈၼွင်ႉၶႃႈ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄပီႈၼွင်ႉၶဝ် မႃးၼႄပီႈၼွင်ႉၶဝ်ၵၼ်ၼေႃႈဝႃႈ ဢၢႆႈလူတ်ႉဝီႇၵူဝ်ႇၶႃႈၼႃႇ လူတ်ႉဝီႇၵူဝ်ႇၶၢပ်ႈမူတ်းၶႃႈ ပီႈၼွင်ႉၶႃႈ ၼႆႉၶႃႈ တိုၵ်ႉယႃႉလူင်းမႃးၶႃႈၼႆႉ ပီႈၼွင်ႉၶႃႈၼႃႇ တိုၵ်ႉလူင်းမႃးၶႃႈ မႃးႁႃတူၺ်းၸွမ်းၵၼ်ၶႃႈဝႃႈ မၼ်းပဵၼ်သင်ၶႃႈၼႃႇ သႂ်ႇၵေးၵေႃႈဢမ်ႇၶႂ်ႈလႆႈ ၶႅင်ၼႃႇၶႃႈၼႃႇ ယဵပ်ႇၵေႃႈၶႅင်ၵႅင်ႈငႅၵ်ႈ ၵေႃႈသႂ်ႇၵေးၵေႃႈဢမ်ႇၶႂ်ႈလႆႈၶႃႈ။ မႃးၶႃႈ ၶႂ်ႈဢွၼ်ပီႈၼွင်ႉၶဝ်မႃးတူၺ်းဝႃႈ မၼ်းပဵၼ်ဢီႈသင် ႁဵတ်းသင်လႄႈ မၼ်းမူတ်းၼႆၶႃႈၼေႃႈ။ ဢေႃႈၶႃႈ မႃးၶႃႈ။ ၼႆႉၶႃႈ ပီႈၼွင်ႉ လူတ်ႉဝီႇၵူဝ်ႇၶႃႈ ၶိူင်ႈ 3000 ၶႃႈ ထမ်ႇမတႃႇၶႃႈ ပီႈၼွင်ႉၶဝ်ၼႃႇ။ ဢၼ်ၼႆႉၵေႃႈ ၶၢပ်ႈမၼ်းမူတ်းၶႃႈ ၼႆႉၶႃႈ ၶၢတ်ႈၶွင်မၼ်းၶႃႈၼႃႇ တိုၵ်ႉဢဝ်ၵလပ်ႉယႃႈၶွင်မၼ်း တိုၵ်ႉဢဝ်လူင်းမႃးၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၺႃးလဵၵ်းဢဝ်ၶႃႈ ယွၼ်ႉၼၼ်လႄႈ မၼ်းၶႅင်ၶႃႈၼႃႇ ပီႈၼွင်ႉၶႃႈၼႃႇ တူၺ်းၶႃႈလႃႈ ၼႆႉ မၼ်းပဵၼ်ႁွႆးဝႆႉၼႆၶႃႈၼႃႇ ၺႃးလဵၵ်းပဵၼ်ႁွႆးဝႆႉ ၺႃးဝီၶႃႈၼႃႇ မၼ်းလၢႆႈၼႆၶႃႈ တူၺ်းၶႃႈလူး။ ဢူဝ်ႈ ဢၼ်ၼႆႉၵေႃႈ တေပဵၼ်ဢွၵ်ႇမူတ်းၶႃႈ မၢၵ်ႇပုင်ႇမၢၵ်ႇပေႃးၼႆႉၵေႃႈ ပဵၼ်ပႃးမူတ်းၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈယႃႉဢွၵ်ႇၼိုင်ႈပွၵ်ႈၵေႃႈ ယႃႇပေၸႂ်ႉၵၼ်ၶႃႈ မၼ်းတေႁဵတ်းႁႂ်ႈၵွႆၶႃႈ ၼႆႉၶႃႈ ပဵၼ်ဢွၵ်ႇမူတ်းသဵင်ႈသဵင်ႈၶႃႈ။ ၼႆႉၵေႃႈ ပေႃးဝႃႈမၼ်းလၢႆးၸိူင်ႉၼႆ သႂ်ႇၵေႃႈ မၼ်းတေသၼ်ႇၶႃႈၼႃႇ ယႃႇပေသႂ်ႇၵၼ်ၶႃႈ ယဝ်ႉၵေႃႈ မီးႁွႆးတႅၵ်ႇၶႃႈ တူဝ်ၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ ၼႆႉၶႃႈ မၼ်းတေႁွႆးတႅၵ်ႇၶႃႈၼႃႇ ဢေႃႈ တူၺ်းလီၶႃႈၼႃႇ ပေႃးယႃႉဢွၵ်ႇၼိုင်ႈပွၵ်ႈၶႃႈၼႃႇ ၼႆႉၶႃႈ တူဝ်မႂ်ႇမီးၵၼ်ၼႃႇၶႃႈ။ ၼႆႉၶႃႈ ဢၼ်ၼႆႉပဵၼ်တူဝ်မႂ်ႇၶႃႈ ပဵၼ်ၶွင် တူဝ်ႇယူဝ်ႇတႃႇ ၶွင်ဢေးသျၢၼ်းၶႃႈၼႆႉ ၸႂ်ႉၶွင်တႄႉၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈၸႂ်ႉၶွင်တႄႉ မၼ်းပဵၼ် ၶႅင်ႈမၼ်းပဵၼ်သေ ဝေႇလႃးသုမ်းၶၢဝ်းယၢမ်းႁဝ်း ယႃႉဢွၵ်ႇ ယႃႉၶိုၼ်ႈ ယႃႉဢွၵ်ႇၶႃႈၼႆႉ ၶႃႈ ပေႃးဢမ်ႇၸႂ်ႉၶွင်တႄႉ ၸဵဝ်းမူတ်းၼႃႇၶႃႈၼႃႇ ယဝ်ႉၵေႃႈ ႁဵတ်းႁႂ်ႈမၼ်းသၼ်ႇႁႅင်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉၵေႃႈပဵၼ်ၸႂ်ႉၶွင်ဢေးသျၢၼ်း တူဝ်ႇယူဝ်ႇတႃႇ မိူၼ်ၵၼ်ၶႃႈၼႃႇ ဢၼ်တူဝ်လီၶႃႈၼႃႇ။ ၼႆႉၶႃႈ ဢၼ်မႂ်ႇဝႆႉၼႆႉ မိူၼ်ၼႆၶႃႈ။ ၼႆႉၵေႃႈ ဢၼ်ၵဝ်ႇၼႆႉ ပူၼ်ႉၼႆႉၶႃႈၼႆႉ မၢၵ်ႇပုင်ႇမၢၵ်ႇပေႃးၼႆႉၵေႃႈ ပဵၼ်ႇပႆသဵင်ႈသဵင်ႈၶႃႈၼႃႇ။ ၼႆႉၶႃႈ ဢၼ်ၼႆႉ မၢၵ်ႇပေႃးၶၢတ်ႈၼႆႉ ယူႇတီႈၵႃႈၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉပဵၼ်မၢၵ်ႇပေႃးၾႆးဝိၼ်းၶႃႈ ဢၼ်ယူႇၵႆၶိူင်ႈဢၢႆႈၵေးတၢင်းၼိူဝ်ၼၼ်ႉၶႃႈၼႃႇ။ မၼ်းၵေႃႈပဵၼ်ႇသဵင်ႈသဵင်ႈၶႃႈ။ ယုၵ်ႉၵေးလူင်းမႃးၶႃႈၼႆႉ ၼႆႉၶႃႈ ဢၼ်မၢၵ်ႇပေႃးလဵၵ်ႉလဵၵ်ႉၼႆႉ ယူႇၵႃႈၼႆႉၶႃႈၼႃႇ ၼႆႉၶႃႈ။ လႄႈၼႆႉၵေႃႈ ပဵၼ်ႁွႆးသေၶႃႈၼႃႇ။ ပေႃးၶႂ်ႈလီတႄႉ ဢၼ်ၼႆႉ ဢဝ်ၵႂႃႇၵိုင်ႇႁႄႉၵေႃႈ လႆႈမႃးသႂ်ႇၶိုၼ်းၵၼ်ၼေႃႈ။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ပီႈၸဝ်ႈၶႃႈ တူၺ်းၶႃႈလူး။ မိူဝ်ႈဝႃးၵေႃႈ ယုၵ်ႉလူင်းဢၼ်ၶႃႈၼႃႇ ၵူၺ်းၵႃႈ ဢမ်ႇလႆႈထၢႆႇၼႄပီႈၼွင်ႉၶဝ်ၶႃႈၼႃႇ။ တူၺ်းၶႃႈလူး ဢၼ်ၼႆႉၵေႃႈ မူတ်းသဵင်ႈၼႃႇၶႃႈ။ ယွၼ်ႉဝႃႈ ၶဝ်တၢင်ႇၼၵ်းၶႃႈၼေႃႈ တၢင်ႇၼၵ်း ပိူၼ်ႈၶိုၼ်ႈလွႆၵေႃႈ မၼ်းႁဵတ်းႁႂ်ႈမႆႈၼႃႇၼႄႇ ၼႃႇ။ ၶႃႈယၢမ်ႈလၢတ်ႈၼႄပီႈၼွင်ႉၶဝ်ၼႃႇ လၢႆးပိူၼ်ႈသႂ်ႇၶၢတ်ႈၶႃႈၼႃႇ။ ၵူၺ်းၵႃႈ သင်ဝႃႈပီႈၼွင်ႉၶဝ်ဢမ်ႇလႆႈတူၺ်းၼႆၵေႃႈ ယွၼ်းတူၺ်းၵၼ်လႄႈၶႃႈ။ ယဝ်ႉၵေႃႈ ၶႃႈတေမႃးလၢတ်ႈၼႄထႅင်ႈၵမ်းၵေႃႈလႆႈၶႃႈၼႄ ပီႈၼွင်ႉၶဝ်ၼႄ။ မၼ်းတေမီးသွင်ၾင်ႇၶႃႈၼႃႇ ၶၢတ်ႈၶႃႈၼႃႇ ၼႆႉၶႃႈ။ မၼ်းတေမီးပဵၼ်ဝၵ်းၸိူင်ႉၼႆႁႄႉ ဢမ်ႇပဵၼ်ဝၵ်းၸိူင်ႉၼႆၶႃႈၼႃႇ။ မၼ်းတေမီးသွင်ၾင်ႇၶႃႈၼႃႇ ဢဝ်တူဝ်ပဵၼ်ဝၵ်းၸိူင်ႉၼႆၶႃႈၼႃႇ ၼႆႉၶႃႈ။ မၼ်းတေပဵၼ်ဝၵ်းၸိူင်ႉၼႆၶႃႈၼႃႇ ၼႆႉ ဢဝ်ပဵၼ်ဝၵ်းၸိူင်ႉၼႆ ငူပ်ႉလူင်းၶႃႈၼႃႇ။ ပေႃးသႂ်ႇၵေႃႈ ဢဝ်တူဝ်ပဵၼ်ဝၵ်းၸိူင်ႉၼႆၵေႃႈ ငူပ်ႉလူင်းၶႃႈၼႃႇ။ ဢေႃႈ ငူပ်ႉလူင်းၶႃႈ။ ဢေႃႈ ပေႃးသႂ်ႇၵေႃႈ ဢဝ်ႁႂ်ႈၼႆသႂ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၶႃႈၵေႃႈယၢမ်ႈလၢတ်ႈဝႆႉၶႃႈ ၵူၺ်းၵႃႈ သင်ပီႈၼွင်ႉၶဝ် ဢမ်ႇယၢမ်ႈတူၺ်း ဢမ်ႇလႆႈတူၺ်းၼႆၵေႃႈ ဢၼ်ၼႆႉၵေႃႈ ၶႃႈမႃးလၢတ်ႈၼႄထႅင်ႈၵမ်းၶႃႈၼႄႇ လႆႈသႂ်ႇၶၢတ်ႈလဵၵ်ႉလဵၵ်ႉလွၵ်ႉလွၵ်ႉၼႆၶႃႈၼေႃႈ။ ဢေႃႈ သင်ဝႃႈပီႈၼွင်ႉၶဝ် ဢမ်ႇပွင်ႇၸႂ်လွင်ႈသင် ၶႂ်ႈထၢမ်သင်ၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ။